သူင်ႇၶဝ်ႈၼႃႈ။ ၵူၼ်းဢဝ်ႁဝ်းၶၢမ်ႇၸႂ်ၶႃႈ။ ဢိူဝ်ႈ ၸႂ်ႈ။ ၵူၼ်းဢဝ်မီးသင်ၶႃႈ။ ၵေႃႈတူၺ်းပၼ်သင်ၽႆးၼႆႉလူး ၽႆးဢမ်ႇလႅင်းဢႃႈ။ ႁိူၺ်း ႁႅဝ်းငိုၼ်းမီးဢႃႈ။ ဢေႃႈ ႁွင်ႈ 308 ၶႃႈၼႆႉ။ ႁဵတ်းဢဝ်မူတ်းသႂ်ယဝ်ႉၼႆႉ ၽၢၵ်ႇမူတ်းဢႃႈ။ ဢဝ်မူတ်းမူတ်းယဝ်ႉ။ ၼႃႈၶႃႈ လႅင်းၶႃႈ။ လႅင်းၼေႃႈ။ ၵူၼ်းၼႃႈ တွင်ႈၸႂ်သင်ထႅင်ႈၶႃႈ။ ဢေႃႈ မီးသင်ၵေႃႈ ယၢမ်ႈဢဝ်ၵႂႃႇလႄႇလႆႈၵွၼ်ႇၼႃႈ။ ႁဵတ်းၼႆ။ ၵူၼ်းၼႃႈၶႃႈ ၵူၼ်းၸၢႆးၵေႃႈ လႆႈၵၼ်။ ဢိူဝ်ႈ ၵူၼ်းမႃးႁဵတ်းၵၢၼ်မႂ်ႇၼၼ်ႉ ယဵၼ်ႁႂ်ႈသင် ႁဵတ်းၵၢၼ်လႄႈ။ ႁဵတ်းၵေႃႈ ၸၢႆးၵေႃႈၼႃႇ ပဵၼ်မႃးထုၵ်ႇၸႂ်ၵေႃႈ တႄႉယဝ်ႉ။ တူၺ်းဝႃႈ တူၼ်ႈမႆႉၼႆႉ မူႇမႅင်းၵိၼ်ၼႄၼႄႇ။ ႁိူၺ်း ၽူႈလိူင် ၸၢႆးငိုၼ်းၵေႃႈလႆႈ။ ၶွပ်ႈၶႃႈၼႃႈ။ ၸၢႆးငိုၼ်းမီးၶဝ်ႈတိုၵ်းၶႃႈ။ ဢေႃႈ ၵမ်းၸႂ်မႃးတႄႉၼၼ်ႉၼႆႉၼေႃႈ။ ၶွပ်ႈၶႃႈၼႃႈ။ ႁိူၺ်း ႁိူၺ်း ႁူဝ်ၼႃႈႁွင်ႈ။ ဢေႃႈ ၵႂႃႇဝၼ်းတႄႉ။ မႃး ၼွင်ႉႁဵဝ်းငိုၼ်းမႃးပိၵ်ႉၸွႆႈ။ ဢူၺ်း တေမႃးၶၢဝ်းလဵဝ်ၵွၼ်ႇၼႃႇ။ ၼွင်ႉႁဵဝ်းငိုၼ်းၼႆႉ ၵေႃႈယႃႇပဵၼ်ၵူၼ်း။ ပီႈၸၢင်ႈ ယွၼ်းၵိၼ်ၼမ်ႉ။ ပဵၼ်ႁွမ်တွင်းမႆႉ။ ၵူၼ်းႁဝ်းတေၵႂႃႇႁဵတ်းတၢင်းၼိူဝ်ၼႃႇ။ ဢိူဝ်ႈ လႆႈလႄႈ။ လႆႈၵေႃႈ လႆႈလႄႈၼေႃႈ။ ဢိူဝ်ႈ လႆႈၵေႃႈ လႆႈၵေႃႈ။ ၸဝ်ႈငိုၼ်း ပီႈၵေႃႈ တွင်းမႆႉၼမ်ႉဝႃႈ ပီႈယွၼ်းၵိၼ်ၼမ်ႉၼႂ်းတဝ်ႈၼၼ်ႉလႆႈဢႃႈ။ ဢူၺ်း ၵႂႃႇတေလႆႈၵိၼ်ၼမ်ႉၼႂ်းတဝ်ႈၼႆႉတႄႉ ၵေႃႈ ၵေႃႈၸဵပ်းတွင်ႉ ၸဵပ်းသႂ်ႇသဵင်ႈဢႃႈ။ ႁႃႉ ပၢင်ၵမ်းၵမ်းၵေႃႈ တႃႇၶႂ်ႈတၢႆပဵၼ်ၸမ်ယိုၼ်ႈၵူၺ်းဢႃႈ ဝႃႈ။ သၢမ်ယုၼ်း ႁၼ်သူလႆႈႁဵတ်းၵၢၼ်ၵႆႉတႄႉဢေႈ။ ဢိူဝ်ႈ မီးလွင်ႈၶၢမ်ႇၸႂ်သင်ၵေႃႈ လၢတ်ႈမႃးလႄႈ၊ မီးလၢႆးႁတ်းၸွႆႈၵေႃႈ တေၸွႆႈလႆႈဢေႈ။ မီးၶႃႈၼႃႈ၊ ၶႃႈလၢတ်ႈၼႄတႄႉ ၼိုင်ႈယၢဝ်းၶႃႈ။ ဢိူဝ်ႈ ႁဝ်းတူၺ်းသူၵေႃႈ ႁဵတ်းၵၢၼ်ၵႆႉၼႃႇ ၵေႃႈယင်းယူႇၸိူင်ႉၼၼ်။ ဢိူဝ်ႈ လႄႈ မၼ်းယၢပ်ႇၵေႃႈ ၵႂႃႇႁပ်ႉၵႂႃႇၼၼ်ႉၼႃႇ။ ၶႃႈ ၸူမ်းၶႃႈ။ ဢႃႈ ၼင်ႈမီးဢႃႈ ၶႃႈ ၸူမ်း။ ဢိူဝ်ႈ မီးလွင်ႈၶၢမ်ႇၸႂ်ဢႃႈ လၢတ်ႈမႃးတူၺ်းလူး။ ဢေႃႈၶႃႈ ႁူဝ်ၼႃႈ ပဵၼ်ၸိူင်ႉၼႆၶႃႈၼႆႉ။ ၶႃႈမီးၵေႃႉႁၵ်ႉၼႂ်းလွႆပုၼ်ႉသေ ၶႃႈမႃးႁဵတ်းၵၢၼ် တွၼ်ႈတႃႇတေ မႃးယွၼ်းဢဝ်ၼွင်ႉၶဝ်ၶႃႈၼႆႉ။ ႁႃး မၼ်းၼၼ်ႉၼႃႇ။ မႅၼ်ႈၶႃႈ။ ဢိူဝ်ႈ လုင်းလိူၼ်မႃးၶႃႈ။ ယဝ်ႉၶႃႈ ႁူဝ်ၼႃႈ။ ဢေႃႈၶႃႈ ႁူဝ်ၼႃႈ မီးယၢင်ႇႁိုဝ်တႄႉၶႃႈ။ ဢိူဝ်ႈ ၼင်ႈၵၼ်လႄႈၵၼ်။ ၶႃႈ။ ၶႃႈ ဢၼ်ၶႃႈၶႂ်ႈလၢတ်ႈၼႆႉ ပဵၼ်ၸိူင်ႉၼႆၶႃႈဢေႃႈၼႃႈ။